မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 14 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တီႈၼႂ်းမိူင်းႁူမ်ႈတုမ်ၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ ပဵၼ်ၶၢဝ်းသွၼ်းၼမ်ႉသၢင်းၵႅၼ်ႇၼႆၶႃႈၼႃႇ။ ၵူၺ်းၵႃႈဝႃႈ တွၼ်ႈတႃႇတီႈၼႂ်းမိူင်းႁူမ်ႈတုမ်တႄႉၵေႃႈ တေလႆႈဝႃႈ ယဵၼ်ဝႆႉၼႆၶႃႈဢေႃႈ ပီၼႆႉၼႆၶႃႈၼႃႇ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈထီႉ 4 ပီ 2025 ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ လႆႈဢွၵ်ႇမႃးပိုၼ်ၽၢဝ်ႇ ၶၢဝ်းသွၼ်းၼမ်ႉသၢင်းၵႅၼ်ႇ တေပဵၼ်ယူႇၶၢဝ်းတၢင်း 4 ဝၼ်း ဝၼ်းထီႉ 13 တေႃႇထိုင်ဝၼ်းထီႉ 16 လိူၼ်ထူၼ်ႈ 4 ပီ 2025 တွၼ်ႈတႃႇဝၼ်းထီႉ 17 တႄႉၵေႃႈ ပဵၼ်ဝၼ်းပီမႂ်ႇၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈၼႆသေလႄႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ ယွၼ်းတၢင်းႁူမ်ႈမိုဝ်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း ႁႂ်ႈၵိုတ်းလွင်ႈၸတ်းႁဵတ်းပွႆးမူၼ်ႈၵျေႃႇမူၼ်ႈသိူဝ်း ၶၢဝ်းၶိဝ်းၼႆႉၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ မီးၵူၼ်းဝၢၼ်ႈၵူၼ်းမိူင်း တင်းၼမ်တင်းလၢႆ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ ပဵၼ်ၼမ်ႉႁူၼမ်ႉတႃဝႆႉယူႇၼေႃႈ။ ယွၼ်ႉပိူဝ်ႈဝႃႈ ၺႃးၽေးၽႅၼ်ႇလိၼ်ဝႆ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ပီ 2025 တီႈပူၼ်ႉမႃးၼၼ်ႉၼႆၶႃႈ။ မိူဝ်ႈၽွင်းၼၼ်ႉၼႆႉ ယွၼ်ႉပိူဝ်ႈဝႃႈ ၽႅၼ်ႇလိၼ်ဝႆႁေၵေႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 3600 ပၢႆ၊ ၵူၼ်းမၢတ်ႇၸဵပ်းမီး 5000 ပၢႆ၊ ၵူၼ်းဢၼ်ႁၢႆလၢႆဝႆႉၵေႃႈမီး ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ လၢႆပႃႈလၢႆၾၢႆႇၼႆႉၵေႃႈ ဢွၼ်ၵၼ်တူင်ႉၼိုင် ၵႂႃႇၸွႆႈထႅမ်ပၼ် ၵူၼ်းၸိူဝ်းဢၼ်ႁူပ်ႉထူပ်းၺႃး ၽေးၽႅၼ်ႇလိၼ်ဝႆယူႇၼႆၶႃႈ။ တၢင်းၾၢႆႇ UN ၼႆႉၵေႃႈ တေလႆႈဝႃႈ ႁွမ်ငိုၼ်းတိုၼ်းၶႃႈၼေႃႈ ၵဵပ်းႁွမ်တွမ်ၸူးငိုၼ်းတွင်း 275 လၢၼ်ႉတေႃႇလႃႇဢမေႇရိၵၼ်ႇ ပိူဝ်ႈတႃႇၸွႆႈထႅမ်ပၼ် ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ ယွၼ်ႉပိူဝ်ႈၽေးၽႅၼ်ႇလိၼ်ဝႆ တေၸွႆႈထႅမ်ပၼ် ၵူၼ်းၸိူဝ်းဢၼ်လူဝ်ႇတၢင်းလူဝ်ႇႁႅင်း မိူဝ်ႈလဵဝ်ၼႆႉၼေႃႈ တေမီးယူႇ 1.1 လၢၼ်ႉၵေႃႉ ၵမ်ႈပႃႈၼမ်ပဵၼ်လုၵ်ႈဢွၼ်ႇလႄႈ ၼၢင်းယိင်းၼႆၶႃႈဢေႃႈ။ တၢင်းၾၢႆႇ UN ၶဝ်လၢတ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇသေလႄႈ လူဝ်ႇတၢင်းၸွႆႈထႅမ်ဝႆႉယူႇ မိူဝ်ႈလဵဝ်ၼႆႉ တေမီးယူႇမွၵ်ႈ 6.3 လၢၼ်ႉၵေႃႉၼႆၶႃႈ။ ပိုၼ်ႉတီႈဢၼ်ၺႃးၽႅၼ်ႇလိၼ်ဝႆႁႅင်းၼၼ်ႉၼႆ ၶဝ်ၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈႁႅင်းၼႃႇ ႁိူၼ်းယေးႁိူၼ်းတိူၵ်ႈ ၵူဝ်သမ်ႇသႅၼ်ပိူင် လူႉၵွႆၵူၼ်ႇပင်းၵႂႃႇယဝ်ႉလႄႈ လူဝ်ႇတၢင်းၸွႆႈထႅမ်ၼမ်တႄႉတႄႉၼႆၶႃႈ။ ၼပ်ႉႁူမ်ႈယဝ်ႉၵေႃႈ 6 လၢၼ်ႉပၢႆၼႆၼၼ်ႉၶႃႈဢေႃႈ။ မိူဝ်ႈဝႃးၼႆႉၵေႃႈ ငိၼ်းဝႃႈ ၽႅၼ်ႇလိၼ်ဝႆထႅင်ႈ တီႈၼႂ်းမိူင်းႁူမ်ႈတုမ် ႁဵတ်းၸိူင်ႉၼႆၶႃႈၼႃႇ။ ႁဝ်းၶႃႈမႃးထွမ်ႇတူၺ်း လၢႆးႁူဝ်ယွႆႈယၢမ်းမၼ်း လွင်ႈမိူဝ်ႈဝႃးၼႆႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တေးလီးၼိဝ်းၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ ၽႅၼ်ႇလိၼ်ဝႆထႅင်ႈၼႆဝႃႈၼႆၼႃႇ ပီႈၼွင်ႉၶႃႈ။ ဝၼ်းထီႉ 13 လိူၼ်ထူၼ်ႈထီႉ 4 ပီ 2025 ၽႅၼ်ႇလိၼ်ဝႆ ဢိင်ႇသၼ်ႇထႅင်ႈ တီႈဝဵင်းလိူဝ်ႇ ႁိူၼ်းယေးလူႉၵွႆၵမ်ႈၽွင်ႈ ၵူၼ်းမိူင်းဢွၼ်ၵၼ်တူၵ်းၸႂ် လႅၼ်ႈလူင်းႁိူၼ်းၵၼ် တင်းၼမ်တင်းလၢႆ။ ႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ မိူင်းႁူမ်ႈတုမ် ပိုၼ်ၽၢဝ်ႇဝႃႈ ၼႂ်းဝၼ်းထီႉ 13 လိူၼ်ထူၼ်ႈ 4 ပီ 2025 ၶႃႈ ဢိင်ႇသၼ်ႇၽႅၼ်ႇလိၼ်ဝႆထႅင်ႈသၢမ်ၵမ်း ၶၢဝ်းယၢမ်းၵၢင်ၼႂ် 8 မူင်းပၢႆ 54 မိၼိတ်ႉၶႃႈ။ ၽႅၼ်ႇလိၼ်ဝႆ ယၢၼ်ႇငဝ်ႈမၼ်း တီႈၾၢႆႇၸဵင်ႇႁွင်ႇဝၼ်းဢွၵ်ႇ ဝဵင်းဝၢၼ်ႈတူၼ်း တိူင်းဝဵင်းလိူဝ်ႇ ယၢၼ်ႇၵႆမွၵ်ႈ 9 လၵ်း လိုၵ်ႉလူင်းတႂ်ႈလိၼ် 20 လၵ်း ႁႅင်းသၼ်ႇမၼ်းမီး 5.5 ရိၵ်ႉတိူဝ်ႇၶႃႈ။ ၶၢဝ်းယၢမ်းၵၢင်ၼႂ်ၶႃႈၼေႃႈ 11 မူင်းပၢႆ 46 မိၼိတ်ႉၼေႃႈ ယၢၼ်ႇငဝ်ႈမၼ်း တီႈၾၢႆႇၸဵင်ႇႁွင်ႇဝၼ်းတူၵ်း ဝဵင်းတပ်ႉၵုင်း ၼေႇပျီႇတေႃႇ ယၢၼ်ႇၵႆမွၵ်ႈ 11 လၵ်း တၢင်းလိုၵ်ႉမီး 10 လၵ်း ႁႅင်းသၼ်ႇမီး 3.3 ရိၵ်ႉတိူဝ်ႇၼႆၶႃႈ။ ယၢမ်းႁူဝ်ၶမ်ႈ 4 မူင်းပၢႆ 36 မိၼိတ်ႉၶႃႈ ယၢၼ်ႇငဝ်ႈတီႈၾၢႆႇဢွၵ်ႇဝဵင်းလိူဝ်ႇ ယၢၼ်ႇၵႆမွၵ်ႈ 6 လၵ်း တၢင်းလိုၵ်ႉမၼ်းၼႆႉ 10 လၵ်းၶႃႈ ႁႅင်းသၼ်ႇမီး 3.0 ရိၵ်ႉတိူဝ်ႇၼႆၶႃႈဢေႃႈ။ သိုဝ်ႇၶၢဝ်ႇဝဵင်းလိူဝ်ႇၶဝ်တႄႉၵေႃႈ တႅမ်ႈမွၵ်ႇၵႂႃႇဝႃႈ ဢိင်ႇသၼ်ႇမိူဝ်ႈၵၢင်ၼႂ်မွၵ်ႈ 9 မူင်းလႄႈ ႁိူၼ်းတိူၵ်ႈသၢမ်ၸၼ်ႉၶိုင်ႈၼၼ်ႉ ဢၼ်မီးၼႂ်း ႁိူၼ်းတိူၵ်ႈသၢမ်ၸၼ်ႉၶိုင်ႈ ဢၼ်မီးၼႂ်းၸႄႈဝဵင်းဢွင်ႇမႄႇတႃႇသၢၼ် ဝဵင်းလိူဝ်ႇ လႆႈလူႉလႅဝ်ၵူၼ်ႇပင်းလူင်းၵႂႃႇ။ ထိုင်မႃးဝၢႆးဝၼ်း 1 မူင်း ႁိူၼ်းသီႇၸၼ်ႉ လင်ၼိုင်ႈ ၸၼ်ႉတႂ်ႈၶႃႈယႃႈယႃ ဢၼ်မီးၼႂ်းၸႄႈဝဵင်းၶျၢၼ်းဢေးတႃႇသၢၼ်ၼၼ်ႉၼႆ ၸၼ်ႉတႂ်ႈသုတ်းၼၼ်ႉ လူမ်ႇတူၵ်းၶဝ်ႈၵႂႃႇတီႈၼႂ်းလိၼ် ၵူၼ်းတိူဝ်ႉမၢတ်ႇၸဵပ်းတႄႉၵေႃႈဢမ်ႇမီးၼႆၶႃႈ။ ၼႂ်းသိုဝ်ႇတူင်ႇၵူၼ်းၵေႃႈ ႁၼ်တႅမ်ႈမွၵ်ႇဝႃႈ ၽႅၼ်ႇလိၼ်ဝႆဢိင်ႇသၼ်ႇမိူဝ်ႈဝႃးၼႆႉ ၶႂ်ႈႁႅင်းဝႆႉလႄႈ ႁိူၼ်းယေးဢၼ်မီးၼႂ်းဝဵင်းလိူဝ်ႇ ဝၢၼ်ႈတူၼ်းလႄႈ ဝဵင်းမဵၵ်ႉထီႇလႃႇ ၸိူဝ်းၼၼ်ႉ ၶွၼ်းသၼ်ႇၵႂႃႇသဵင်ႈ ၵူၼ်းမိူင်းဢွၼ်ၵၼ်တူၵ်းၸႂ် လႅၼ်ႈၵႂႃႇယူႇတီႈလွတ်ႈၽေးၼႆၶႃႈဢေႃႈ။ ဝၢႆးသေ ၽႅၼ်ႇလိၼ်ဝႆ ဢိင်ႇသၼ်ႇလူင် ဢၼ်မီးႁႅင်းၶႃႈၼေႃႈ 7.7 မၢင်တီႈၵေႃႈတႅမ်ႈဝႃႈ 8.2 ၶႃႈၼႃႇ ဢၼ်ဝႆၵႂႃႇ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ပီ 2025 ယဝ်ႉၼၼ်ႉ ဢိင်ႇသၼ်ႇယွႆႈယႅမ်ႉ aftershock ပဵၼ်ထႅင်ႈၶိူဝ်းယႂ်ႇ။ ၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်တႄႉၵေႃႈဝႃႈ တေႃႇထိုင်ဝၼ်းထီႉ 13 ၼႆႉ ဢိင်ႇသၼ်ႇယွႆႈယႅမ်ႉ ၼမ်ထိုင် 130 ပွၵ်ႈ ၵူၼ်းမိူင်းၵမ်ႈၽွင်ႈ ဢမ်ႇႁတ်းၼွၼ်းၼိူဝ်ႁိူၼ်းတိုၵ်း ဢုတ်ႇသုင်လႄႈ ဢွၼ်ၵၼ်လူင်းမႃးၼွၼ်း ၵၢင်ပၢင်ႇၼွၵ်ႈႁိူၼ်းၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၽႅၼ်ႇလိၼ်ဝႆမိူဝ်ႈဝႃးၼႆၶႃႈၼႃႇ။ ပီႈၼွင်ႉၶႃႈ တူၺ်းၽၢင်ႁၢင်ႈၶႃႈၼေႃႈ ႁိူၼ်းတိုၵ်းလူင်ၼႆႉ ဢလူဝ်း ၵူၼ်ႇပင်း ပေႃးတၼ်းတူၺ်းၼႂ်းၸိုင်ႈၼႂ်းၼင်ဢေႃႈၶႃႈၼေႃႈ ထၢင်ႇဝႃႈမၼ်းတေပဵၼ်တႄႉၸိူင်ႉၼႆၼႆၶႃႈၼေႃႈ။ မိူဝ်ႈလဵဝ် ၽေးသၽႃႇဝၵေႃႈ ႁၢဝ်ႈႁႅင်းၵျၢမ်းဝႆႉဝႃႈၼင်ႇၼႆ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶႃႈ။ ဢၼ်ၼႆႉၵေႃႈပဵၼ်ငဝ်းလၢႆးတီႈမိူင်းၶုမ်တုမ်ၼႆၶႃႈဢေႃႈ။ တီႈၵျွင်းမုၼ်ၸဝ်ႈတီႈၼိုင်ႈၶႃႈ ဢၼ်မီးဝႆႉယူႇတီႈတိူင်းၸႄႈၵႅင်း ၺႃးႁိူဝ်းမိၼ်ပွႆႇမၢၵ်ႇ တိူဝ်ႉၺႃးၸဝ်ႈသၢင်ႇလႄႈ ၵူၼ်းႁိူၼ်းလူႉသဵင်ႈသၢႆၸႂ်ႁႃႈၵေႃႉ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 4 ပီ 2025 ယၢမ်းဝၢႆးဝၼ်း တပ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇၵျွင်းမုၼ်ၸဝ်ႈ ၸၵ်ႉၶတ်ႉ ၸႄႈဝဵင်း တီႇပေႇယိၼ်း တိူင်းၸႄႈၵႅင်း တိူဝ်ႉၺႃးၸဝ်ႈသၢင်ႇ လူႉလွၼ်ႇသၢမ်ပႃးလႄႈ ၵူၼ်းႁိူၼ်းသွင်ၵေႃႉ ႁူမ်ႈပဵၼ်ႁႃႈၵေႃႉ လႆႈလူႉသဵင်ႈၵႂႃႇ။ ၽူႈမီးပုၼ်ႈၽွၼ်း ဢၼ်ၸွႆႈထႅမ်ၵူၼ်းပၢႆႈၽေး တီႈတိူင်းၸႄႈၵႅင်းၶဝ်လၢတ်ႈဝႃႈ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 4 ပီ 2025 ယၢမ်းဝၢႆးဝၼ်း မွၵ်ႈ 1 မူင်းၼၼ်ႉၶႃႈ ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ တီႈၵျွင်းမုၼ်ၸဝ်ႈ ၸၵ်ႉၶတ်ႉ တိူဝ်ႉၺႃးၸဝ်ႈသၢင်ႇ လူႉလွၼ်ႇသၢမ်ပႃး လုၵ်ႈႁဵၼ်းၼိုင်ႈၵေႃႉလႄႈ ၵူၼ်းပၢႆႈၽေးၼိုင်ႈၵေႃႉၶႃႈ။ ၵူၼ်းႁိူၼ်းဢၼ်မၢတ်ႇၸဵပ်းၵေႃႈ မီးယူႇထႅင်ႈၵဝ်ႈၵေႃႉၼႆၶႃႈ။ တေပဵၼ်ၸဝ်ႈသၢင်ႇသွင်ပႃးလႄႈ ၵူၼ်းပၢႆႈၽေးၸဵတ်းၵေႃႉၶႃႈဢေႃႈ။ ၼႂ်းၵူၼ်းမၢတ်ႇၸဵပ်းတိူဝ်ႉၺႃး ၸိူဝ်းၼၼ်ႉၶႃႈၼေႃႈ ၼႂ်းၵူၼ်းမၢတ်ႇၸဵပ်းၸိူဝ်းၼၼ်ႉၼႆႉ မီးၵူၼ်းမၢတ်ႇၸဵပ်းႁၢဝ်ႈႁႅင်း လႆႈမႆႈၸႂ် သၢႆၸႂ်ၶဝ်ဝႆႉၼႆၶႃႈ။ ဝၢၼ်ႈၼႆႉ ဢမ်ႇမီးၸုမ်းယိပ်းၵွင်ႈၵၢင်ႇသင်ယူႇဝႆႉ ပၢင်တိုၵ်းၵေႃႈဢမ်ႇမီး သမ်ႉၺႃးႁိူဝ်းမိၼ်မႃးပွႆႇမၢၵ်ႇသႂ်ႇလႄႈ ၵူၼ်းဝၢၼ်ႈၶဝ် လွမ်ၵူဝ်ႁိူဝ်းမိၼ်မႃးပွႆႇမၢၵ်ႇထႅင်ႈၼႆသေ ဢွၼ်ၵၼ်ဝႄႈပၢႆႈဢွၵ်ႇဝၢၼ်ႈဝႆႉၼႆၶႃႈ။ ၸုမ်းၾၢႆႇၶူၼ်ႉၶႂႃႉဢၼ်လွတ်ႈလႅဝ်းၶႃႈၼေႃႈ ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 4 ပီ 2025 ဝႃႈ ၵူၼ်းမိူင်းႁူမ်ႈတုမ်လႆႈထူပ်းၽေးၽႅၼ်ႇလိၼ်ဝႆ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ပီ 2025 ၼၼ်ႉ ႁၢဝ်ႈႁႅင်းဝႆႉယူႇဝႃႈၼႆသေတႃႉ ထႅင်ႈၾၢႆႇၼိုင်ႈၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇတူၵ်းသႂ်ႇၵူၼ်းမိူင်းၶဝ် ဢမ်ႇထၢတ်ႇဢမ်ႇဝၢႆးၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈၼေႃႈ ပီႈၼွင်ႉႁဝ်းၶႃႈ မိူင်းႁူမ်ႈတုမ်ၵေႃႈ သမ်ႉဢမ်ႇႁူႉတေလႆႈဝႃႈၸိူင်ႉႁိုဝ်ယဝ်ႉၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်းတႄႉၵေႃႈ ႁူပ်ႉထူပ်းၺႃးၽေးဢၼ်ၼိုင်ႈယဝ်ႉဢၼ်ၼိုင်ႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၵူႈၵေႃႉ ယူႇလီလွတ်ႈၽေးၵၼ်သေၵမ်းၶႃႈ။ မႂ်ႇသုင်ၶႃႈ။